ၶႃႈ မႂ်ႇသုင်ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈ လႄႈ ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ တီႈဢၼ်ၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီး လၢႆးလၢင်ႉၶိူင်ႈ ASUS ZenFone Max ၼႆႉၶႃႈၼေႃႈ လၢႆးပူတ်း ပႅတ်ႉသ်ဝိူတ်ႉဢွၵ်ႇၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈသႂ်ႇသေလိုမ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈတေပဵၼ် ASUS ၼႆႉၶႃႈၼေႃႈ ZenFone X008D ၼႆႉၶႃႈၼေႃႈ ZenFone 3 Max ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၶဝ်ႈဢမ်ႇလႆႈၼႆႉၶႃႈၼေႃႈ လိုမ်းပႅတ်ႉသ်ဝိူတ်ႉၼႃႈၸေႃးၼႆႉၶႃႈ သႂ်ႇဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆႉၶႃႈၼႃႇ။ ႁဝ်းၶႃႈမႃးတူၺ်းတီႈၼႆႈၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈပိၵ်ႉၶိူင်ႈၶႃႈၼႃႇ ပိၵ်ႉၶိူင်ႈ။ ဢေႃႈၶႃႈ ဝၢႆးသေႁဝ်းၶႃႈပိၵ်ႉၶိူင်ႈၼႆႉ ဢေႃႈၶႃႈ လိုမ်းလၢတ်ႈၶႃႈၼေႃႈ ပေႃးဝႃႈႁဝ်းၶႃႈတေလၢင်ႉၶိူင်ႈ ဢၼ်လႂ်သေဢမ်ႇဝႃႈၼေႃႈ ဢမ်ႇဝႃႈပဵၼ် Samsung ဢမ်ႇၼၼ်ၵေႃႈ ASUS Vivo ၸိူဝ်းၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈတေႁဵတ်းၼႆၶႃႈၼေႃႈ ႁဝ်းၶႃႈတေလႆႈသႂၢင်ႈပႅတ်ႉထရီႇဝႆႉတဵမ်တဵမ်ၼႆၶႃႈၼေႃႈ ဢမ်ႇၼၼ်ၵေႃႈ 70-80 ၼႆၶႃႈၼေႃႈ မွၵ်ႈၼၼ်ႉၵေႃႈတေလီၼႆၶႃႈၼေႃႈ။ ႁဝ်းၶႃႈၵူဝ်ဝႃႈႁဵတ်းယဝ်ႉမၼ်းပဵၼ်သေၸိူဝ်ႉသေလွင်ႈၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ပေႃးဝႃႈၶျၢတ်ႉပႅတ်ႉတဵမ်ယဝ်ႉၼႆၶႃႈၼေႃႈ ႁဝ်းၶႃႈၵေႃႈပိၵ်ႉၶိူင်ႈမၼ်းသေၼႆၶႃႈ မႃးတဵၵ်းဢၼ်ၼႆႉၼႆၶႃႈၼေႃႈ တဵၵ်းတီႈပိုတ်ႇၾႆးၼႆၶႃႈၼေႃႈ ပႃႇဝႃႇ ယဝ်ႉၵေႃႈၶိုၼ်ႈသဵင်ၼႆႉၼႆၶႃႈၼေႃႈ ဢၼ်ပဵၼ်တီႈၶိုၼ်ႈသဵင်ၼႆၶႃႈ။ ႁဝ်းၶႃႈတဵၵ်းၽွမ်ႉၵၼ်ၼႆၶႃႈၼေႃႈ ၼိုင်ႈ သွင် သၢမ် ဢေႃႈၶႃႈ ႁဝ်းၶႃႈၵေႃႈတဵၵ်းၽွမ်ႉၵၼ်ၸိူင်ႉၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈမၼ်းတေၶိုၼ်ႈမႃးတီႈၼႆႈၼႆၶႃႈၼေႃႈ။ ႁဝ်းၶႃႈ ဢၼ်ၼႆႉပဵၼ် volume up to select ၼႆၶႃႈၼေႃႈ။ တႃႇတေလိူၵ်ႈၼၼ်ႉ ႁဝ်းၶႃႈတေလႆႈၸႂ်ႉၶိုၼ်ႈသဵင်ၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၶိုၼ်ႈသဵင် ႁဝ်းၶႃႈၵေႃႈတဵၵ်း တဵၵ်း ဢၼ်ၼႆႉၶႃႈၼႃႇ မၼ်းတေၶိုၼ်ႈၶိုၼ်ႈလူင်းလူင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈတေဢဝ် recovery mode ၼႆၶႃႈၼေႃႈ ဢၼ်ပဵၼ်တၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ volume down is okay ၼႆတေပဵၼ် ႁဝ်းၶႃႈၵေႃႈတဵၵ်းဢၼ်တႃႇတေလူတ်းသဵင်ၼႆႉၼႆၶႃႈၼေႃႈ တႃႇတေဢူဝ်ႇၶေႇၵပ်းမၼ်းၶႃႈၼႃႇ တူၵ်းလူင်းၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈတဵၵ်းလူတ်းသဵင်ၼႆႉၶႃႈ။ ဢေႃႈၶႃႈ ပဵၼ်တေၶိုၼ်ႈမႃးၸိူင်ႉၼႆၶႃႈ တဵၵ်းၵမ်းလဵဝ်ၶႃႈၼေႃႈ ၵေႃႈမၼ်းၵေႃႈတေၶိုၼ်ႈမႃးပဵၼ်ၼႃႈၸိူင်ႉၼႆၼႆၶႃႈ။ ပႂ်ႉၵမ်းၼိုင်ႈၶႃႈ။ ယႃႇလိုမ်းသၢတ်ႉပႅတ်ႉဝႆႉ သႂၢင်ႈပႅတ်ႉထရီႇဝႆႉတဵမ်တဵမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမၼ်းတေၶိုၼ်ႈမႃးပဵၼ်ႁၢင်ႈ ဢႅၼ်ႇတရွႆႉ ၼႆၶႃႈၼေႃႈ ယဝ်ႉၵေႃႈၶိူင်ႈမၢႆတူၵ်းၸႂ်လႅင်လႅင်ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈတေႁဵတ်းၸိူင်ႉႁိုဝ်ၶဝ်ႈၵႂႃႇတေႃႇၼႆ ၵမ်းၼႆႉႁဝ်းၶႃႈၵေႃႈတေတဵၵ်းဢၼ်ၼႆႉထႅင်ႈၵမ်းၼႆၶႃႈၼေႃႈ။ တဵၵ်းပႃႇဝႃႇ ယဝ်ႉၵေႃႈၶိုၼ်ႈသဵင်ၼႆၶႃႈၼေႃႈ။ တဵၵ်းၽွမ်ႉၵၼ်ထႅင်ႈၵမ်းၼိုင်ႈၼႆၶႃႈၼႃႇ။ တဵၵ်း ไม่มีคำสั่งเลยฮะ တဵၵ်းၽွမ်ႉၵၼ်ၶႃႈၼေႃႈ။ ဢမ်ႇလႆႈၶႃႈ မၼ်းၵေႃႈၼႆႉ ဢေႃႈၶႃႈ ဢၼ်ၼႆႉၵေႃႈၼေႃႈ ၶိုၼ်ႈမႃးတီႈၼႆႈၼႆႉ ႁဝ်းၶႃႈၵေႃႈ တဵၵ်းဢၼ်ၼႆႉၶႃႈၼႃႇ ပႃႇဝႃႇၼႆႉၵမ်းၼႆႉၶႃႈၼေႃႈ တဵၵ်းၶၢမ်ႈမႃးၸိူင်ႉၼႆၼႆႉၶႃႈၼေႃႈ ယဝ်ႉၵေႃႈတဵၵ်းၶိုၼ်ႈသဵင်ၼႆႉၶႃႈ ႁဵတ်းၼႆၶႃႈၼေႃႈ တဵၵ်းပႃႇဝႃႇၼႆႉၶၢမ်ႈ ယဝ်ႉၵေႃႈတဵၵ်းၶိုၼ်ႈသဵင်ၼႆႉပၼ်ၵမ်းၼိုင်ႈၼႆႉၶႃႈၼေႃႈ ဢၼ်ၼႆႉၵေႃႈတေၶိုၼ်ႈမႃးပဵၼ်ၸိူင်ႉၼႆၼႆႉၶႃႈၼေႃႈ ႁဝ်းၶႃႈၵေႃႈလူင်းမႃးၼႆႉၶႃႈၼေႃႈ လူင်းမႃးတီႈ Wipe Data Factory Reset ၼႆႉၶႃႈၼေႃႈ ဢၼ်ၼႆႉၶႃႈၼႃႇ Wipe Data Factory Reset တီႈၼႆႈၼႆႉၶႃႈၼေႃႈ ႁဝ်းၶႃႈဢဝ်ဢၼ်ၼႆႉၼႆႉၶႃႈၼေႃႈ ယဝ်ႉၵေႃႈတဵၵ်းပႃႇဝႃႇၼႆႉၶႃႈၼႃႇ ပႃႇဝႃႇ ယဝ်ႉၵေႃႈတဵၵ်းလူင်းမႃးထႅင်ႈၼႆႉၶႃႈ လူင်းသဵင်ၶႃႈၼေႃႈ ဢၼ်ၼႆႉၵေႃႈလူတ်းသဵင် မႃးတီႈ yes ၼႆႉၶႃႈၼေႃႈ ႁဝ်းၶႃႈၵေႃႈတဵၵ်းပႃႇဝႃႇထႅင်ႈၵမ်းၼိုင်ႈၼႆႉၶႃႈ။ ဢၼ်ၼႆႉၵေႃႈတိုၵ်ႉ ၾေႃးမႅတ်ႉၼႆႉၶႃႈၼေႃႈ ပႆၵမ်းၼိုင်ႈၼႆႉၶႃႈ။ ပေႃးဝႃႈယဝ်ႉၸိူင်ႉၼႆၼႆႉ ႁဝ်းၶႃႈၵေႃႈမႃးတီႈ reboot system now ၼႆႉၶႃႈၼေႃႈ ဢၼ်ၼႆႉၵေႃႈတဵၵ်းပၼ်တီႈပႃႇဝႃႇထႅင်ႈၵမ်းၵူၺ်းၼႆႉၶႃႈၼေႃႈ ဢေႃႈၶႃႈ ဢၼ်ၼႆႉၵေႃႈပႆၵမ်းၼိုင်ႈၼႆႉၶႃႈၼေႃႈ မၼ်းၵေႃႈတေပုတ်ႉၶိူင်ႈၶိုၼ်ႈမႃးၼႆႉၶႃႈၼႃႇ ယႃႇလိုမ်းၵၼ်ၼႆႉၶႃႈၼေႃႈ သင်ၸိူဝ်ႉဝႃႈ ဝီႇတီႇဢူဝ်ႇၶွင်ၶႃႈႁဝ်း ပဵၼ်ၽွၼ်းလီတွၼ်ႈတႃႇ ပီႈၼွင်ႉၶဝ် တႆးၵေႃႉ ဢူၺ်းၵေႃႉ ဢူၺ်းသဵၶဝ်ၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်း သပ်ႉသၶရၢႆႉ ပၼ်ဝီႇတီႇဢူဝ်ႇၶႃႈႁဝ်း ပၼ်ႁႅင်းယုၵ်ႉမိုဝ်းသေဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ မိူဝ်းၼႃႈမႃး တေမီးဝီႇတီႇဢူဝ်ႇတူဝ်ထူပ်းၸိူင်ႉႁိုဝ်ၼႆၵေႃႈ တေဢဝ်ၶိုၼ်ႈမႃးႁႂ်ႈလႆႈတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ASUS ZenFone 3 Max ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ် ZenFone 3 ဢၼ်ၼၼ်ႉၵေႃႈ ZenFone မၢင်တူဝ်ၼႆႉၵေႃႈ ဢပ်ႉတဵတ်ႉ လၢႆးလဵဝ်ၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်မီးၸိူင်ႉႁိုဝ် ဢမ်ႇၸႂ်ႈတူဝ်ၼႆႉၼႆၵေႃႈ ၸၢမ်းတူၺ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဵတ်းၸိူင်ႉၼႆၶႃႈၼႃႇ သင်ၸိူဝ်ႉဝႃႈ မီးသိမ်း မီး မႅမ်ႇမူဝ်ႇရီႇၵၢတ်ႉ ၸိူဝ်းၼႆႉၵေႃႈ ဢဝ်ဢွၵ်ႇသေ ၸင်ႇႁဵတ်းတေလီၼႆၶႃႈၼေႃႈ။ ပေႃးဝႃႈ ဢမ်ႇၸႂ်ႈၸိူင်ႉၼၼ်ၼႆ သင်ၸိူဝ်ႉဝႃႈ မၼ်းထုၵ်ႇလူပ်းမူတ်းႁၢႆ ၶႅပ်းႁၢင်ႈတီႈဢၼ်လွင်ႈယႂ်ႇႁဝ်း ဢၼ်ႁဝ်းသေလၢႆၼၼ်ႉ ႁၢႆၵႂႃႇၼႆၵေႃႈ တေဢဝ်ဢမ်ႇလႆႈၶိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈယႂ်ႇၼႆၶႃႈၼႃႇ တေလႆႈၵဵပ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈလၢင်ႉလၢႆလၢႆၵူၺ်း မၼ်းဢမ်ႇတိတ်းၼႃႈၸေႃး ဢမ်ႇတိတ်းပႅတ်ႉသ်ဝိူတ်ႉ တေတၢင်းၼႃႈ ၸိူင်ႉၼၼ်တႄႉၵေႃႈ ႁဝ်းၶႃႈဢဝ်ဢွၵ်ႇၼႆၶႃႈၼေႃႈ။ ယၢႆႉ ၶၢႆႉၶဝ်ႈၼႂ်း မႅမ်ႇမူဝ်ႇရီႇၵၢတ်ႉႁေ ယဝ်ႉၵေႃႈ ဢဝ်ထွတ်ႇဢွၵ်ႇၵႂႃႇတေလီၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းလိုမ်းပႅတ်ႉသ်ဝိူတ်ႉ တၢင်းၼႃႈၸေႃးႁဝ်းၶႃႈၼၼ်ႉတႄႉ ဢမ်ႇၸၢင်ႈဢဝ်ဢွၵ်ႇၼႆယဝ်ႉၼႆၶႃႈၼေႃႈ။ လိူဝ်သေဝႃႈ ထွတ်ႇသိမ်း ထွတ်ႇမႅမ်ႇမူဝ်ႇရီႇၵၢတ်ႉဢွၵ်ႇၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်း သွင်ႇပႅတ်ႉထရီႇမၼ်း 70-80% ဢမ်ႇၼၼ်ၵေႃႈ တဵမ်တဵမ် ၸင်ႇၵွႆႈႁဵတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႃးၵမ်းၼိုင်ႈၼႆၶႃႈၼေႃႈ။ လၢင်ႉ ဢၢပ်ႈတေမီးဢီႈသင်ၼမ်ယူႇၼႆၶႃႈၼေႃႈ။ ဢႅပ်ႉဝႃႈသင်ဝႃႈၸိူင်ႉၼႆၶႃႈၼႃႇ။ ပေႃးႁဝ်းၶႃႈလၢင်ႉၼႆၵေႃႈ ပေႃးႁဝ်းၶႃႈၶိူင်ႈမႃးၸႂ်ႉႁိုင်ၼႆၵေႃႈ တေမီး လၢႆၸိူဝ်ႉလၢႆလွင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵမ်ႈၽွင်ႈၵေႃႈ သင်ၸိူဝ်ႉဝႃႈ ၵျိူၵ်ႈလိၵ်ႈသင်ၼႆၵေႃႈ ဢဝ်ဢၼ်ၼၼ်ႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ မေႃလိၵ်ႈမၢၼ်ႈၵေႃႈ ဢဝ်လိၵ်ႈမၢၼ်ႈၼႆၶႃႈ။ လိၵ်ႈ ဇေႃႇၵျီႇ မၢၼ်ႈၼႆႉ ယင်းမီးသွင်မဵဝ်းၵွၼ်ႇၼႆၶႃႈၼေႃႈ။ ပႃႇမႃႇ ယူဝ်ႇ ဇေႃႇၵျီႇ ႁႄႈ ယူႇၼီႇၶူတ်ႉၼႆၶႃႈၼေႃႈ။ လိၵ်ႈတႆး သေလၢႆ လိၵ်ႈတႆးႁဝ်းတႄႉ ဢမ်ႇပႃးမႃးၶႃႈၼႃႇ။ တေမီး လိၵ်ႈၵျပၢၼ်ႇ လႄႈၵေႃႈ လိၵ်ႈၶႄႇၼႆၶႃႈၼေႃႈ၊ လိၵ်ႈၵူဝ်းရီးယႃး ၸိူဝ်းၼႆႉၶႃႈၼႃႇ၊ ၵဝ်းလီၼႆၶႃႈၼေႃႈ။ ၵေႃႈတေမီးလိၵ်ႈထႆးၼႆၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ႁဝ်းၶႃႈတေၸၢမ်းတူၺ်း တေပဵၼ် ဢဝ်ပဵၼ်ၽႃႇသႃႇဢင်းၵိတ်ႉ US ၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတီႈဝႃႈ ၼႅၵ်ႉ ဢၼ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶၢမ်ႈၼႆၶႃႈၼေႃႈ ၼႅၵ်ႉ။ ဢၼ်ၼႆႉၵေႃႈ ဢိၼ်ႇပုတ်ႉ မႅတ်ႉထႅတ်ႉ ၼႆႉၵေႃႈ ႁဝ်းၶႃႈၵေႃႈ ဢၼ်ၼႆႉၵေႃႈ လိူၵ်ႈပဵၼ်ဢင်းၵိတ်ႉၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢၼ်ၼႆႉၵေႃႈ ၵႂႃႇထႅင်ႈၶႃႈ။ ဢၼ်ၼႆႉၵေႃႈ တေမီး ဝၢႆႇၾၢႆႇ ၼႆႉ ဢမ်ႇပႆႇဢဝ်ယဝ်ႉၼႆၶႃႈၼေႃႈ။ ဢဝ်ႁဵတ်းၼႆ ၶၢမ်ႈၵႂႃႇၵွၼ်ႇၶႃႈ။ ဢၼ်ၼႆႉၵေႃႈ ဝၢႆႇၾၢႆႇ ဢမ်ႇပိုတ်ႇၶႃႈၼႃႇ။ ဢမ်ႇပိုတ်ႇၶႃႈ။ ၵမ်းပေႃးပိုတ်ႇၼႆ မၼ်းတေၵႂႃႇတိတ်းဢီးမေးလ် ၸိူဝ်းၼႆႉၶႃႈၼႃႇ။ ဢမ်ႇပိုတ်ႇၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈၵေႃႈ ၶၢမ်ႈၵႂႃႇၵွၼ်ႇၼႆၶႃႈ။ ဢဝ် ဢမ်ႇတေႃႇဝၢႆႇၾၢႆႇ ဢမ်ႇပၼ်ၶၢမ်ႈၼႆၶႃႈ။ ဢဝ် ဢမ်ႇမီးဝၢႆႇၾၢႆႇၵေႃႈ ဢမ်ႇပၼ်ၶၢမ်ႈ။ ဢၼ်ၼႆႉၵေႃႈ ႁဝ်းၶႃႈတေႃႇဢၼ်ၼႆႉၼႆၶႃႈ။ တေႃႇဝၢႆႇၾၢႆႇၵမ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ တေႃႇဝၢႆႇၾၢႆႇ လႅပ်ႉယဝ်ႉတူဝ်ႈၼႆၶႃႈ။ ၵႂႃႇထႅင်ႈတွၼ်ႈၼိုင်ႈၵေႃႈ လူင်းၵႂႃႇပုပ်ႉ ဢၼ်ၼႆႉၵေႃႈ ဢႅၵ်ႉၵရီႇ ၼႆၶႃႈၼေႃႈ။ Checking for update ၼႆၶႃႈၼႃႇ။ ဢမ်ႇတေႃႇဝၢႆႇၾၢႆႇၵေႃႈ ဢမ်ႇပၼ်ၵႂႃႇထႅင်ႈၼႆၶႃႈ။ တေလႆႈတေႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ထိူင်းယူႇဢိတ်းၼိုင်ႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းၶဝ်ႈမႃးသေ မႃးတိတ်းတီႈဢီးမေးလ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈသႂ်ႇ ၵျီးမေးလ်ဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၶွင်ႁဝ်းၼႆၶႃႈၼႃႇ ႁဝ်းၶႃႈၵေႃႈသႂ်ႇဢီးမေးလ်ၶွင်ႁဝ်းသေ ယဝ်ႉၵေႃႈသႂ်ႇပႅတ်ႉသ်ဝိူတ်ႉၶွင်ႁဝ်းၶဝ်ႈၵႂႃႇ ၵေႃႈပဵၼ်ဢၼ်ၶၢမ်ႈပူၼ်ႉၶၵ်ႉတွၼ်ႈၼႆႉ ယဝ်ႉၵေႃႈၸႂ်ႉလႆႈၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇမီး ဢမ်ႇၸႂ်ႈဢီးမေးလ်ၶွင်ႁဝ်းၼႆတႄႉၵေႃႈ တေမီး လွၵ်းလၢႆးႁဵတ်း ၵႄႈဢီးမေးလ်မၼ်းထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၶိူင်ႈတူဝ်ၸဝ်ႈၵဝ်ႇလိုမ်း ဢမ်ႇၼၼ်ၵေႃႈ ၶႂ်ႈရီႇသႅတ်ႉၵူၺ်းတႄႉၵေႃႈ ၶႃႈႁဝ်းယုမ်ႇယမ်ဝႃႈ တေတွင်းလႆႈဢီးမေးလ်လႄႈ ရႁတ်ႉ ပႅတ်ႉသ်ဝိူတ်ႉၶွင်တူဝ်ၸဝ်ႈၵဝ်ႇယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆးလၢင်ႉ ဢၼ်တိတ်းပႅတ်ႉသ်ဝိူတ်ႉၼႃႈၸေႃး ဢမ်ႇၼၼ်ၵေႃႈ ၶိူင်ႈႁဝ်းမၼ်းထိူင်း မၼ်း ၶႂ်ႈလၢင်ႉႁႂ်ႈမၼ်းဝႆးၶိုၼ်ႈၼႆၵေႃႈ ႁဵတ်းၸိူင်ႉၼႆလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၶွင်ပိူၼ်ႈ ဢမ်ႇမီးဢီးမေးလ် ဢမ်ႇႁူႉၸၵ်းၼႆတႄႉၵေႃႈ ပေႃးဢမ်ႇမေႃႁဵတ်းၼႆ ဢဝ်ၵႂႃႇၸူးတီႈလၢၼ်ႉတေလီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ၵႃႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေမႃး ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈၶွင်ၶႃႈႁဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈဢမ်ႇႁူႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၶွင်တီႈလၢၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေ ပေႃးဝႃႈမၼ်းတိတ်း ၵျီးမေးလ် ၸိူင်ႉၼႆၼႆၶႃႈ ႁဝ်းတေႁဵတ်းဝီႇတီႇဢူဝ်ႇမႃးထႅင်ႈၶလိပ်ႉၼိုင်ႈ ပဵၼ်ဢၼ်မႂ်ႇ ဢၼ်ၵႄႈၶၢမ်ႈတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵိုတ်းၵႃႈၼႆႉၵွၼ်ႇၼႆၶႃႈၼေႃႈ။ ၵူဝ်ဝီႇတီႇဢူဝ်ႇမၼ်းယၢဝ်းၼႆၶႃႈ။ ဢၼ်ၼႆႉၵေႃႈ ပႂ်ႉတူၺ်းထႅင်ႈလၢႆးၵႄႈမၼ်းၼႆၶႃႈၼေႃႈ။ တေမႃးၶလိပ်ႉမႂ်ႇ ဢၼ်တေတၢမ်းမႃးၼႆၶႃႈ။ တေၸွမ်းမႃးတီႈလင် ဝႃႈပေႃးတိတ်းဢီးမေးလ်ၸိူင်ႉၼႆ တေႁဵတ်းၸိူင်ႉႁိုဝ်ၵႄႈၶႆၼႆၶႃႈၼေႃႈ။ မႂ်ႇသုင်ၶႃႈ။